မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 21 လိူၼ်ထူၼ်ႈ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈ လူၵ်ႈလုမ်ႈၾႃႉ ဝႃႈၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၶႃႈၼေႃႈ တင်းသၽႃႇဝ ၽေးသၽႃႇဝလႄႈ ၸိူင်ႉၼႆၵေႃႈ တိူဝ်းႁၢဝ်ႈႁႅင်းမႃးၼႆသေလႄႈ မၼ်းပဵၼ်လွင်ႈၼႄၾၢင်ႁၢင်ႈသၢႆငၢႆ ဢၼ်ၸၢင်ႈပဵၼ်ၽေးတေႃႇလူၵ်ႈလုမ်ႈၾႃႉႁိုဝ် ၵမ်းၼႆႉ မၼုတ်ႉသႃႉၵူၼ်းႁဝ်းၶႃႈ သမ်ႉတေႁပ်ႉမိူဝ်းၸိူင်ႉႁိုဝ်လႃႇ ၼႆၼၼ်ႉၶႃႈဢေႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 3 ပီ 2025 တီႈပူၼ်ႉမႃးၼၼ်ႉ လႆႈၵိူတ်ႇၶိုၼ်ႈပိူင်ပဵၼ် ၽႅၼ်ႇလိၼ်ဝႆ ၽႅၼ်ႇလိၼ်သၼ်ႇႁၢဝ်ႈႁႅင်းၶႃႈၼေႃႈ တီႈၸႄႈၵႅင်းမိူင်းႁူမ်ႈတုမ်မျၢၼ်ႇမႃႇ မီးၽွၼ်းတုမ်ႉယွၼ်ႈတင်းၼမ်တင်းလၢႆ ႁဵတ်းၼႆၶႃႈ။ ဢၼ်ၼႆႉၵေႃႈ မၼ်းၼႄၾၢင်ႁၢင်ႈဝႃႈ ငဝ်းလၢႆးၽေးသၽႃႇဝၼႆႉ မၼ်းတိူဝ်းႁၢဝ်ႈႁႅင်းမႃးယဝ်ႉႁိုဝ် ၸိူင်ႉၼႆၶႃႈဢေႃႈ။ ၵဵဝ်ႇၵပ်းပႃးလွင်ႈၼႆႉ တၢင်းၾၢႆႇၽူႈလူင်ႉလႅၼ်ႇၶဝ်ၵေႃႈဝႃႈ မိူဝ်ႈလဵဝ်ၼႆႉ ႁဝ်းၶႃႈၵူၺ်းတေပၵ်းၸႂ်ဝႃႈ လူၵ်ႈလုမ်ႈၾႃႉၼႆႉ ႁွၼ်ႉမႆႈမႃးသေလႄႈ ႁဵတ်းႁႂ်ႈပဵၼ်ၾူၼ်ပဵၼ်လူမ်း ၾူၼ်လူင်မႃးႁဵပ်ႇတူၵ်းၼႆ ၵူၺ်းၵႃႈဝႃႈ မၼ်းဢမ်ႇၵႃးၵႃႈၼၼ်ႉၵူၺ်းၼႆၶႃႈ။ မၼ်းယင်းမီးၽွၼ်းယွၼ်ႈပႃးၸဵမ် ပိူၵ်ႇလူၵ်ႈၼင်လိၼ်မိူင်းၼေႃႈ ႁဵတ်းႁႂ်ႈၼင်လိၼ်တႅၵ်ႇၸတ်းငၢၵ်ႈ ပဵၼ်ၽႅၼ်ႇလိၼ်ဝႆလႄႈ ၸိူင်ႉၼႆၼေႃႈ။ ၸိူင်ႉၼင်ႇႁဝ်းၶႃႈလႆႈႁၼ်ၶႃႈၼေႃႈ ဝၢႆးႁႂ်ႈၽႅၼ်ႇလိၼ်ဝႆမႃးၼႆႉၼႆ ယူႇယူႇလိၼ်ၵေႃႈ ယွတ်ႇလူမ်ႇပဵၼ်လုၵ်ႉပဵၼ်လုမ်လူင်းၵႂႃႇၶႃႈၼေႃႈ တႅၵ်ႇငၢၵ်ႈဢႃႈ ၵႂၢင်ႈယၢဝ်းလူင်းဝႆႉ ႁဵတ်းၼႆၵေႃႈမီးၶႃႈၼေႃႈ။ ပိူင်ပဵၼ်ဢၼ်ၼႆႉၵေႃႈ တေလႆႈဝႃႈပဵၼ်ဢၼ်လီတူၵ်းၸႂ်လႄႈ လီၵူဝ်လီၵၢၵ်ႇဝႆႉ ႁဵတ်းၼႆၶႃႈ။ ပေႃးယဝ်ႉၵေႃႈ ၼႂ်းလူၵ်ႈလုမ်ႈၾႃႉႁဝ်းၶႃႈၼႆႉ ယင်းႁူပ်ႉထူပ်းႁၼ်ထႅင်ႈ ၾုၼ်ႇၵႂၼ်း PM 2.5 ၼႆၶႃႈဢေႃႈ။ ဢေႃႈ PM 2.5 ၼႆႉ မၼ်းဢမ်ႇၸႂ်ႈဝႃႈ ႁဵတ်းႁႂ်ႈဢၢႆၵွင်ႉဢၢႆၵႂၼ်းၼႆႉ မၼ်းမိူင်းမူဝ်းဝႃႈသင်ဝႃႈ ႁႄႉတိူဝ်ႉၶိုၵ်ႉတေႃႇ ပၢႆးယူႇလီၵူၼ်းမိူင်းၵႃႈၼၼ်ႉၵူၺ်းၶႃႈ။ တၢင်းၾၢႆႇၼႃႇသႃႇ လႄႈတင်း IPCC ၶဝ်ၵေႃႈဝႃႈ PM 2.5 ၼႆႉၶႃႈၼႃႇ မၼ်းယင်းမီးၽွၼ်းတုမ်ႉယွၼ်ႈတေႃႇ လူၵ်ႈလုမ်ႈၾႃႉလူးၵွၼ်ႇ။ မၼ်းၼႄၾၢင်ႁၢင်ႈဝႃႈ သင်ဝႃႈ PM 2.5 ၼႆႉ မၼ်းၼမ်မၼ်းႁႅင်းၼႃႇၼႆၸိုင် ပိုၼ်ႉတီႈဢၼ်မီးၼၼ်ႉၵေႃႈ မၼ်းဢမ်ႇၵိုင်ႇငၢမ်ႇတီႈဢၼ်တူဝ်မီးၸႂ်ၸၢင်ႈယူႇသဝ်းယဝ်ႉၼႆၼေႃႈ။ တူဝ်မီးၸႂ်ဢၼ်ဝႃႈၼႆႉၵေႃႈ ဢမ်ႇဝႃႈတေပဵၼ်မၼုတ်ႉသႃႉၵူၼ်း ပႃးၸဵမ်သတ်ႉတဝႃႇ လႄႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ မိူဝ်ႈလဵဝ် တၢင်းၾၢႆႇလူင်ပွင်ၸိုင်ႈ လၢႆဝၢၼ်ႈလၢႆမိူင်းၶႃႈၼေႃႈ ၵေႃႈႁၢင်ႈႁႅၼ်းပိူဝ်ႈတႃႇတေႁပ်ႉမိုဝ်း ယဝ်ႉၵေႃႈ ၵႄႈလိတ်ႈပၼ်ႁႃ လူၵ်ႈလုမ်ႈၾႃႉႁွၼ်ႉမႆႈၼႆႉယူႇယဝ်ႉ ဝႃႈၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၶႃႈၼေႃႈ မိူဝ်ႈလဵဝ်ၼႆႉ ဢၼ်တီႈႁဝ်းၶႃႈႁၼ်လႆႈတႅၵ်ႇတႅၵ်ႇလႅင်းလႅင်းၼႆႉ လူၵ်ႈလုမ်ႈၾႃႉႁဝ်းၶႃႈၼႆႉ မၼ်းပဵၼ်ဢီႈသင်ၵႂႃႇလႃႇ ပေႃးဝႃႈၼႆၸိုင် ၶေႃႈထီႉၼိုင်ႈၶႃႈ လူၵ်ႈလုမ်ႈၾႃႉတိူဝ်းႁွၼ်ႉမႆႈမႃးၼႆၶႃႈဢေႃႈ။ တၢင်းၾၢႆႇၽူႈၶူၼ်ႉၶႂႃႉၶဝ် တီႈၵုၼ်ယူးရူပ်ႉၶႃႈၼေႃႈ ၵေႃႈၶႃႈလၢမ်းဝႃႈ မိူဝ်ႈပီ 2024 တီႈပူၼ်ႉမႃးၼၼ်ႉၶႃႈ ပဵၼ်ပီတီႈဢၼ်ႁွၼ်ႉလိူဝ်သေပိူၼ်ႈသုတ်းၼႂ်းပိုၼ်း ၸိူင်ႉၼႆၶႃႈဢေႃႈ။ လွင်ႈတၢင်းတီႈဢၼ်ႁဵတ်းႁႂ်ႈလူၵ်ႈလုမ်ႈၾႃႉလူင် ႁွၼ်ႉတႄႉႁွၼ်ႉဝႃႈၼႆတႄႉၵေႃႈ မၼ်းပဵၼ်ယွၼ်ႉပိူဝ်ႈဝႃႈ ၼႂ်းလူၵ်ႈလုမ်ႈၾႃႉႁဝ်းၶႃႈၼႆႉ ၵူၼ်းၼႆႉတိူဝ်းၼမ်မႃး ပေႃးယဝ်ႉၵေႃႈ ပဵၼ်လွင်ႈႁဵတ်းသၢင်ႈႁူင်းၵၢၼ်ႁူင်းငၢၼ်း ၵၢၼ်ပွႆႇၵႃႉသ်ၶႃႇပွၼ်ႇ ႁဵတ်းၼႆၼေႃႈ မိူၼ်ၸိူင်ႉဝႃႈ ဢၢႆၵွင်ႉဢၢႆၵႂၼ်း ဢၼ်လူင်းမႃးတီႈႁူင်းၵၢၼ်ႁူင်းငၢၼ်း ဝႃႈႁဵတ်းၼႆၶႃႈ ၵေႃႈမီးၽွၼ်းတုမ်ႉယွၼ်ႈတေႃႇမၼုတ်ႉသႃႉ ၵူၼ်းလႄႈသတ်ႉတဝႃႇ ၼႂ်းလူၵ်ႈလုမ်ႈၾႃႉၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶေႃႈထီႉၼိုင်ႈ ႁဵတ်းၸိူင်ႉၼႆၶႃႈၼေႃႈ။ ဢိင်ၼိူဝ်မၼ်းမီးလွင်ႈတူင်ႉၼိုင် လွင်ႈဢၼ်တုမ်ႉတိူဝ်ႉသၽႃႇဝႁႅင်းလႄႈ မၼ်းၵေႃႈႁဵတ်းႁႂ်ႈလူၵ်ႈလုမ်ႈၾႃႉၶႃႈၼႆႉ ႁွၼ်ႉမႆႈ ၽွၼ်းယွၼ်ႈမၼ်းၵေႃႈ ၾူၼ်လူင်လူမ်းလူင်ၼေႃႈ မၼ်းၵေႃႈတိူဝ်းၼမ်မႃး ၼမ်ႉထူမ်ႈၼမ်ႉၼွင်း လိၼ်ၵူၼ်ႇလိၼ်ပင်းၼႆၶႃႈ ၵေႃႈတိူဝ်းႁၢဝ်ႈတိူဝ်းၵျၢမ်းမႃး ၸိူင်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ၶေႃႈထီႉသွင်ၼႆၶႃႈ ပိုၼ်ႉတီႈသီၶဵဝ်ၼႆႉ လူတ်းယွမ်းၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ ၸွမ်းၼင်ႇၶူင်းၵၢၼ် Global Forest Watch ၼႆၼေႃႈ ဢၼ်ၼႆႉၼႆႉ ၶဝ်ၵဵပ်းႁွမ်တွမ်ၸူးၶေႃႈမုၼ်းႁေၵေႃႈ လႆႈႁူႉဝႃႈ ၽၢႆႇၼႂ်းပီ 2030 ၼႆႉၶႃႈၼႃႇ လူၵ်ႈလုမ်ႈၾႃႉႁဝ်းၶႃႈၼႆႉ မီးပိုၼ်ႉတီႈပႃႇမႆႉၼႆႉ လိူဝ်ႁူဝ်ပၢၵ်ႇလႄႈသိပ်းၵႃႈၼၼ်ႉၵူၺ်းယဝ်ႉၼႆၶႃႈ။ သင်ဝႃႈမၼုတ်ႉသႃႉၵူၼ်းႁဝ်းၶႃႈၼႆႉ ယင်းဢမ်ႇပႆႇၵိုတ်းလွင်ႈတတ်းမႆႉယႃႉပႃႇထိူၼ်ႇ ပေႃးဝႃႈၼႆၸိုင် လွင်ႈသိင်ႇဝႅတ်ႉလွမ်ႉၼႆႉ မၼ်းၵေႃႈတေတိူဝ်ႉၶိုၵ်ႉႁႅင်းၵႂႃႇထႅင်ႈ ႁဵတ်းၼႆၶႃႈဢေႃႈ။ မၼ်းပွင်ႇဝႃႈ တူၼ်ႈမႆႉတူၼ်ႈတွၵ်ႇၼႆႉ မၼ်းလူတ်းယွမ်းႁႅင်းၼႃႇယဝ်ႉ ႁဵတ်းၸိူင်ႉၼႆၼႃႇ။ လုၵ်ႉတီႈၼႆႈသေလႄႈ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၵေႃႈ ပၼ်ႁႃပလၢတ်ႉသတိၵ်ႉၶႃႈဢေႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈၵေႃႈတေႁၼ်လႆႈဝႃႈ မၢင်မိူင်းမိူင်းၼႆႉ ပိူၼ်ႈတိုၵ်းသူၼ်းဝႃႈ ယႃႇပေၸႂ်ႉတိုဝ်းပလၢတ်ႉသတိၵ်ႉလႄႈ ၸိူင်ႉၼႆယဝ်ႉၶႃႈၼႃႇ။ ၼႆႉၵေႃႈ ၸွမ်းၼင်ႇၾၢႆႇၽူႈၶူၼ်ႉၶႂႃႉ ၼႄႇသျိူဝ်ႇၶဝ်ၶႃႈၼေႃႈ လႆႈၵဵပ်းႁွမ်တွမ်ၸုႁဵဝ်ႇၵေႃႈ လၢတ်ႈဝႃႈ မိူဝ်ႈလဵဝ်ၼႆႉၶႃႈ မီးပလၢတ်ႉသတိၵ်ႉ 14 လၢၼ်ႉတၼ်း လႆလူင်းၸူးသမုတ်ႉတရႃႇ ၵူႈပီပီ ႁဵတ်းၼႆဢေႃႈ။ ႁဵတ်းၼႆႁေလႄႈ မၼ်းၵေႃႈသမ်ႉၸၢင်ႈပဵၼ်ၽေးတေႃႇသတ်ႉတဝႃႇ ဢၼ်မီးဝႆႉယူႇတီႈၼႂ်းပႃႇဝႃႈ သတ်ႉတဝႃႇဢၼ်မီးဝႆႉယူႇတီႈၼႂ်းသမုတ်ႉတရႃႇ ၼႂ်းၼမ်ႉပၢင်ႇလၢႆႇလူင် ႁဵတ်းၸိူင်ႉၼႆၶႃႈဢေႃႈ။ ၸွမ်းၼင်ႇၽူႈၶူၼ်ႉၶႂႃႉၶဝ် ႁူပ်ႉထူပ်းႁၼ်ဝႃႈ သင်ဝႃႈဢမ်ႇမီးလွင်ႈၶပ်းၶိုင်ၵၢၼ်လႄႈ လူတ်းယွမ်းၵၢၼ်ၸႂ်ႉတိုဝ်းပလၢတ်ႉသတိၵ်ႉ ပေႃးဝႃႈၼႆၸိုင် ပလၢတ်ႉသတိၵ်ႉၼႆႉ တေၽိူမ်ႉၶိုၼ်ႈ 29 လၢၼ်ႉ 29 လၢၼ်ႉၼႆၼေႃႈ မႅတ်ႉထရိၵ်ႉတၼ်း တေႃႇပီ ၽၢႆႇၼႂ်းပီ 2040 ႁဵတ်းၼႆဢေႃႈ။ ႁဵတ်းလႄႈ သင်ဝႃႈ ႁဝ်းမႃးႁူမ်ႈ ဢၼ်ဝႃႈ မၢႆႇၶရူဝ်ႇပလၢတ်ႉသတိၵ်ႉ ၶဝ်ႈၵႂႃႇထႅင်ႈ ပေႃးဝႃႈၼႆၸိုင် မၼ်းပွင်ႇဝႃႈ ပလၢတ်ႉသတိၵ်ႉၼႆႉ တေမီးဝႆႉယူႇၼႂ်းသမုတ်ႉတရႃႇၼႆႉ ၸၢင်ႈသုင်ထိုင် 600 လၢၼ်ႉတၼ်း ၽၢႆႇၼႂ်းပီ 2040 ႁဵတ်းၼႆၶႃႈ။ ပလၢတ်ႉသတိၵ်ႉၼႆႉၵေႃႈၼေႃႈ မိူဝ်ႈလဵဝ်ၼႆႉ ႁဝ်းၶႃႈတေႁၼ်ၼေႃႈ မၢင်တီႈမၢင်တီႈၼႆႉ ပိူၼ်ႈပၼ်ထူင်ပလၢတ်ႉသတိၵ်ႉဢေႃႈၶႃႈၼႃႇ။ မိူဝ်ႈလဵဝ်ပိူၼ်ႈၵေႃႈ ၶတ်းၸႂ်လူတ်းယွမ်းၵၢၼ်ၸႂ်ႉတိုဝ်းပလၢတ်ႉသတိၵ်ႉၵၼ် ႁဵတ်းၼႆၼေႃႈ။ ၵမ်းၼႆႉ ၶေႃႈထီႉသီႇၶႃႈ ၽေးၼမ်ႉ ၽေးၼႂ်းၼမ်ႉ ႁဵတ်းၼႆဢေႃႈ။ ပေႃးဝႃႈႁဝ်းမႃးတူၺ်း ၸိူင်ႉၼင်ႇဝႃႈၶႃႈၼေႃႈ မိူဝ်ႈလဵဝ်ၼႆႉ ၼမ်ႉႁွင်ႈ ၼမ်ႉၵႄး ၼမ်ႉတီႈလႂ်သေဢမ်ႇဝႃႈၼႆ မၼ်းၵေႃႈဢမ်ႇၸႂ်ႈဝႃႈ လွတ်ႈၽေးႁူဝ်ပၢၵ်ႇတဵမ်ယဝ်ႉၼေႃႈ။ မၼ်းမီးၼမ်ႉဝူၺ်ႇၼမ်ႉႁၢင်ႈၼေႃႈ ဢိင်ၼိူဝ်လၢႆလၢႆလွင်ႈႁေလႄႈ ပွႆႇတူၵ်းလူင်းၼႂ်းၼမ်ႉဝႃႈၸိူင်ႉၼႆႁေၵေႃႈ ႁဵတ်းႁႂ်ႈၼမ်ႉၼႆႉ ဢမ်ႇမူတ်းသႂ် ၼမ်ႉၼႆႉမီးၵွင်ႉ ႁဵတ်းၼႆၶႃႈဢေႃႈ။ မိူၼ်ၼင်ႇမိူဝ်ႈၵူႈပွၵ်ႈၼေႃႈ ပေႃးဝႃႈႁဝ်းၶႃႈယူႇၼႂ်းမူႇၼႂ်းဝၢၼ်ႈ ၼမ်ႉလႆလတ်းမူႇဝၢၼ်ႈႁဝ်း ႁဝ်းမႃးတၵ်းမႃးၸႂ်ႉမႃးၵိၼ်ၼႆ ၸိူင်ႉၼႆ မၼ်းၵေႃႈလႆႈ မၼ်းပဵၼ်ႁၢင်ႈၼေႃႈ မိူဝ်ႈၵူႈပွၵ်ႈၼႆႉ။ ၵူၺ်းၵႃႈ မိူဝ်ႈလဵဝ်ၼႆႉၵေႃႈ မၼ်းဢမ်ႇလႆႈယဝ်ႉၼႆၶႃႈၼေႃႈ။ ၼမ်ႉတီႈလႂ်တၢင်းလႂ်သေဢမ်ႇဝႃႈ ပႃးၸဵမ်ၼႂ်းသမုတ်ႉတရႃႇၵေႃႈ မၼ်းမီးလွင်ႈလွတ်ႈၽေးၼၼ်ႉၼႃႇၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ၶေႃႈထီႉႁႃႈၼေႃႈ။ ၶေႃႈထီႉႁႃႈၼႆႉၵေႃႈ ႁူင်းၵၢၼ်ႁူင်းငၢၼ်း ပႄႇၸႂ်ပႄႇၶေႃးယဝ်ႉ ၼႆႉၵေႃႈ ပွႆႇဢၢႆၵွင်ႉဢၢႆၵႂၼ်း ၶိုၼ်ႈၸူးသူႇလူၵ်ႈလုမ်ႈၾႃႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈမႃးတူၺ်း ဢၼ်တုမ်ႉယွၼ်ႈ သၽႃႇဝသိင်ႇဝႅတ်ႉလွမ်ႉ ၼႃႇၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ၸွမ်းၼင်ႇတီႈႁွင်ႈၵၢၼ်ၾၢႆႇပၢႆးယူႇလီလုမ်ႈၾႃႉ WHO ၶဝ် လၢတ်ႈဝႃႈ မီးၵူၼ်းမွၵ်ႈ 4.2 ထိုင် 7 လၢၼ်ႉၵေႃႉ လူႉသဵင်ႈသၢႆၸႂ် ယွၼ်ႉပိူဝ်ႈဝႃႈ လူမ်းဝူၺ်ႇႁၢင်ႈၼေႃႈ တူဝ်ႈတင်းလူၵ်ႈ ၵူႈပီ လႄႈ 9 ၼႂ်း 10 ၼႆႉ ဢၼ်ပဵၼ်ၵူၼ်းတီႈသုတ်ႇၼူမ်ဢဝ် ဢၼ်လူမ်းတီႈဢၼ်မီးၵွင်ႉၶဝ်ႈၵႂႃႇၼေႃႈ။ တီႈၼႂ်းဢႅပ်ႉၾရိၵ မီးၵူၼ်းလူႉသဵင်ႈသၢႆၸႂ် 258,000 ႁဵတ်းၼႆဢေႃႈ။ ယွၼ်ႉပိူဝ်ႈဝႃႈ ၶဝ်သုတ်ႇလူမ်ၺႃး ဢၢႆၵွင်ႉဢၢႆၵႂၼ်း ဢၼ်ဝူၺ်ႇႁၢင်ႈ ႁဵတ်းၸိူင်ႉၼႆၼႃႇ။ ဢေႃႈ ဢၼ်ၼႆႉပဵၼ်ၶေႃႈမုၼ်း မိူဝ်ႈပီ 2560 ႁဵတ်းၼႆ။ ပေႃးဝႃႈမႃးတႅၵ်ႈၼိူင်းၵၼ်တင်း မိူဝ်ႈပီ 1990 တႄႉၵေႃႈ တေလႆႈဝႃႈ ၽိူမ်ႉၶိုၼ်ႈၼႆႉ 164,000 ၸိူင်ႉၼႆ လူးၵွၼ်ႇၼႆၶႃႈဢေႃႈ။ ၶေႃႈထီႉႁႃႈၼႆႉတႄႉၵေႃႈ မၼ်းၶႂ်ႈပွင်ႇဝႃႈ ၸွမ်းၼင်ႇႁွင်ႈၵၢၼ်ၾၢႆႇပၢႆးယူႇလီလုမ်ႈၾႃႉၶဝ် ဢွၵ်ႇမႃးပိုၼ်ၽႄႈၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈဝႃႈ လၢႆလၢႆတီႈလၢႆလၢႆတၢင်းၼေႃႈ မီးႁူင်းၵၢၼ်ႁူင်းငၢၼ်း ဢၼ်ပွႆႇဢၢႆၵွင်ႉဢၢႆၵႂၼ်းၶိုၼ်ႈၾႃႉဝႃႈသင်ဝႃႈ ႁဵတ်းၼႆ ႁဵတ်းႁႂ်ႈၵူၼ်းမီးလူမ်းထူၺ်ႈၸႂ် တီႈဢၼ်ဢမ်ႇမူတ်းသႂ်ႁေၵေႃႈ မၼ်းၵေႃႈတိူဝ်ႉၶိုၵ်ႉၼၼ်ႉၼႃႇၼေႃႈ။ တိူဝ်ႉၶိုၵ်ႉတေႃႇၵူၼ်းတင်းၼမ်တင်းလၢႆ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ၸွမ်းၼင်ႇၶေႃႈမုၼ်းဢၼ် UNICEF ၶဝ်ၶႃႈၼေႃႈ ၵေႃႈလၢတ်ႈဝႃႈ လွင်ႈတၢင်းတီႈဢၼ်ႁဵတ်းႁႂ်ႈပဵၼ်လူမ်းဝူၺ်ႇႁၢင်ႈၼႆႉ ၵမ်ႈၼမ်ၵေႃႈ မၼ်းတေလုၵ်ႉမႃးတီႈႁူင်းၵၢၼ်ႁူင်းငၢၼ်းၼေႃႈ။ ပေႃးယဝ်ႉၵေႃႈ ၵၢၼ်ပွႆႇၵႃႉသ် လႄႈ ၸိူဝ်းၼႆႉ ပႃးၸဵမ်ၵၢၼ်ၸႂ်ႉလူတ်ႉၸႂ်ႉၵႃး ႁဵတ်းၼႆၼၼ်ႉၼႃႇၼေႃႈ။ ဢၼ်ပွႆႇၵႃႉသ် ၶႃႇပွၼ်ႇတၢႆႇဢွၵ်ႉသၢႆႉ ဢွၵ်ႇမႃး ႁဵတ်းၼႆဢေႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးႁူဝ်ၶုပ်ႉတူၺ်းၶႃႈ ဢၼ်ႁဵတ်းႁၢႆႉသိင်ႇဝႅတ်ႉလွမ်ႉၼႆႉ ႁဝ်းၶႃႈတေႁၼ်လႆႈဝႃႈ ၵမ်ႈပႃႈၼမ်ၵေႃႈ မၼ်းလုၵ်ႉမႃးတီႈၼမ်ႉမိုဝ်းၶွင်ၵူၼ်းႁဝ်းၶႃႈ ၸိူင်ႉၼႆၶႃႈၼေႃႈ။ ၵူၼ်းႁဝ်းၶႃႈ မိူဝ်ႈလဵဝ်ၵေႃႈ ၵတ်ႉၶႅၼ်ႇၼႃႇၶႃႈၼေႃႈ ႁဵတ်းသၢင်ႈမႃး လၢႆၸိူဝ်ႉလၢႆပိူင်ၶႃႈၼေႃႈ ႁူင်းၵၢၼ်ႁူင်းငၢၼ်းဝႃႈ လူတ်ႉၵႃးဝႃႈ သင်ဝႃႈ ၸိူဝ်းၼႆႉႁေၵေႃႈ မၼ်းၵေႃႈမီးလွင်ႈတိူဝ်ႉၶိုၵ်ႉတေႃႇသၽႃႇဝသိင်ႇဝႅတ်ႉလွမ်ႉတင်းၼမ် ႁဵတ်းၼႆၼႃႇ။ ၵွပ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ သၽႃႇဝသိင်ႇဝႅတ်ႉလွမ်ႉၵေႃႈ တေတႄႇဢဝ်ၶိုၼ်းယဝ်ႉ ႁဵတ်းၼႆ ႁဝ်းၶႃႈၵေႃႈတေႁၼ်လႆႈဝႃႈ သိင်ႇဝႅတ်ႉလွမ်ႉ သၽႃႇဝ ၽေးသၽႃႇဝၵေႃႈ တိူဝ်းႁၢဝ်ႁၢဝ်ႁႅင်းႁႅင်းမႃးၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ TNN ၶႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၶႃႈၼေႃႈ။ သင်ဝႃႈၶႂ်ႈပၼ်တၢင်းႁၼ်ထိုင် ၽိူမ်ႉထႅမ်ၶေႃႈမုၼ်းလႄႈ ၸိူဝ်းၼႆႉၶႃႈ ၵေႃႈၽိူမ်ႉထႅမ်မႃးလႆႈၶႃႈ။ သင်ႁၼ်ထိုင်ဝႃႈမီးၽွၼ်းလီၵေႃႈ ၸွႆႈသျႄးၵႂႃႇၼမ်ၼမ်သေၵမ်းၼႆၶႃႈၼေႃႈ။ ၵေႃႈ သျႄးၵႂႃႇ ယဝ်ႉၵေႃႈ ၼင်ႇႁိုဝ်ပီႈၼွင်ႉၶႃႈ တေလႆႈထွမ်ႇလႆႈၾၢင်ႉ ၾၢင်ႉသတိၵၼ်ၼေႃႈ။ မိူဝ်ႈလဵဝ်ၼႆႉ သၽႃႇဝ သိင်ႇဝႅတ်ႉလွမ်ႉၼႆႉ မၼ်းတေပဵၼ်ႁိုဝ် ႁဝ်းၶႃႈၵေႃႈဢမ်ႇႁူႉၶႃႈၼေႃႈ။ ၾၢင်ႉၵၼ်ယူႇတႃႇသေႇၼႆႉၵေႃႈလီ ၽႅၼ်ႇလိၼ်ၵေႃႈ မၢင်တီႈမၢင်တီႈၼႆႉ ယူႇယူႇတိုၵ်ႉဝႆယူႇ မၢင်တီႈမၢင်တီႈၵေႃႈ လိၼ်ယွတ်ႇ လိၼ်ၵူၼ်ႇ လိၼ်ပင်း ႁႂ်ႈၼႆၶႃႈၼႃႇ။ ႁၼ်ၶၢဝ်ႇယဝ်ႉၵေႃႈ တူၵ်းၸႂ်ၶႃႈၼႃႇ။ ၶႂ်ႈဝႃႈတႄႉ ဢမ်ႇၸႂ်ႈၶႃႈၼေႃႈ။ ယူႇယူႇ သင်ၸိူဝ်ႉၼင်ႇဝႃႈ လိၼ်ၼႆႉ မၼ်းယွတ်ႇ မၼ်းၵူၼ်ႇ မၼ်းပင်းတီႈႁိူၼ်းၵူၼ်းၼႆ ႁမ်ႉတေႁိုဝ်ၶႃႈၼႃႇ။ ဢမ်ႇလီၵပ်းလီတႄႉ ပွတ်းတူၵ်းၵႂႃႇၼႂ်းငၢမ်ႈ ၼႂ်းဢၼ်လိၼ်တႅၵ်ႇၼၼ်ႉ ႁမ်ႉတေႁိုဝ်ၼႆၶႃႈၼေႃႈ။ ဝူၼ်ႉၵႂႃႇဝူၼ်ႉမႃးၵေႃႈ ၶႂ်ႈလီၵူဝ်ဝႆႉၶႃႈၼေႃႈ။ ပေႃးတၼ်းလႆႈၸိူင်ႉယဝ်ႉ ႁႂ်ႈၼႆၵေႃႈ ပဵၼ်လွင်ႈတႄႉ ၼႂ်းဝၼ်းမိူဝ်ႈၼႆႉၼႆၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။